ၸိူဝ်းဢၼ်ပဵၼ်ဢွၼ်ႇႁၢႆႉၸၢႆးယိင်းႁဝ်းၵေႃႈ လႆႈဢွၵ်ႇယၢၼ်ၽၢတ်ႇဝၢၼ်ႈၽၢတ်ႇမိူင်းၵႂႃႇသေယဝ်ႉလႄႈ မၢဝ်ႇသၢဝ်ယိင်းတႆးႁဝ်းၵေႃႈ တေႃႈဢမ်ႇၵိုတ်းၼမ်ယဝ်ႉၼႆ ၶႂ်ႈႁွင်ႉၵႂၢမ်းၽၢၵ်ႇမၢၵ်ႇတွၼ်ႈထိုင် ဢွၼ်ႇယိင်းသၢဝ်တႆးႁဝ်း လႄႈ ဢွၼ်ႇၸၢႆးမၢဝ်ႇတႆးႁဝ်း ယႃႇပေႁႂ်ႈလႆႈၵႂႃႇယဵၼ်းပဵၼ်ၶိူဝ်းပိူၼ်ႈၼႆ။ ပဵၼ်ၸိူင်ႉႁိုဝ်မီးၸိူင်ႉႁိုဝ်ၵေႃႈ တေၶေႃႈသူပ်းသႂ်ႇၵႂၢမ်းမၼ်းၼႂ်းၵၢင်ၸႂ်သေ ႁွင်ႉမၢၵ်ႇၽၢၵ်ႇတွၼ်ႈထိုင် ႁႂ်ႈႁူႉထိုင်သေၵမ်းၼႃႈ ဢူၺ်းၵေႃႉတင်းသဵင်ႈ။ ယိင်းဢွၼ်ႇၸၢႆးဢွၼ်ႇၼႆႉ ပဵၼ်ဢူၺ်းသုမ်းသိုပ်ႇသၢႆ သိုၵ်းၶိူဝ်းငိုၼ်းတိုၼ်းသၢင်ႈ သၢဝ်ဝႃႈတႆးၵဝ်ႇထဝ်ႈၵႄႇ သဵင်ႈသုတ်းပႅတ်ႈမူတ်းယဝ်ႉ တႆးၼုမ်ႇၶိုၼ်းပူႇတႅၼ်းတၢင်ႇ ၶိူဝ်းသိုၵ်းၵူၼ်းၼႆႉ မီးဝႆႉၵႃႈသိုၵ်းပိူၼ်ႈ ယူႇသွပ်ႇႁၢင်ႈၽႂ်မၼ်း ၼႆႉယဝ်ႉ ထုၵ်ႇလီႁူႉၵုင်ႇထုင်းသၢမ်ၽိင်ႈတႆး တီႈၼွင်ႉဝႃႈ ဢၼ်ၼႆႉၼေႃႈ ထုၵ်ႇလီလီလၢႆၵၢၼ် ဝၼ်းၼိုင်ႈမႃး တွၼ်ႈႁႃတွၼ်ႈႁဝ်း သမ်ႉတေလႆႈမိူဝ်းၵႂႃႇ ပဵၼ်ၵေႃႉၶိုၼ်းပူႇတႅၼ်းတၢင်ႇ ပဵၼ်ၵေႃႉၶိုၼ်းပူႇတႅၼ်းတၢင်ႇ ၼႆႉၼေႃႈ။ တေလူဝ်ႇတေသမ်ႉမႃးယိင်းဢွၼ်ႇသၢႆဢွၼ်ႇ ႁွၼ်ႇၵႂႃႇထၢၼ်ႇၼႄလၢတ်ႈမိူင်းပိူၼ်ႈၼႆၵေႃႈ တေႃႇၵႃႈယႃႇသမ်ႉလိုမ်းပႅတ်ႈမိူဝ်ႈတဵဝ်းၵဝ်ႇႁဝ်းသၢင်ႈဝၢၼ်ႈလင်။ တေၶႂ်ႈၵႂႃႇမႃးမဝ်းၵွၵ်းငိုၼ်းၵွၵ်းၶမ်း တီႈၼူၵ်ႉၵူႈၶေႃးၵူႈၵမ်း သင်ၵႂၢမ်းဝႆႉပႃႈၼႃႈၶိုၼ်း။ ၼႆႉယဝ်ႉ တေၵိၼ်ထၼူ တေယူႇၼႂ်းလူႇလႆႈ မေႃႁူႉၶိုၼ်းၼႃႈၵုင်ႇ ဢၼ်သင်သဝ်းယူႇ ပေၶမ်းဝၼ်းၶိုၼ်း။ ငိုၼ်းလႄႈၶမ်းၼႆႉ ငိုၼ်းလႄႈၶမ်းၼႆႉ မိူင်းသုင်တႆးၵေႃႈမီး ၼေႃႈ ၵေႃႈတၢင်ႇသဵင်ႈယႃႈလႄႈ ပၼ်ႁႂ်ႈထႄႉၼႄႁဝ်းလႆႈဝဝ်ႈမွင် ၼေႃႈ ၵေႃႈတၢင်ႇသဵင်ႈယႃႈပွႆႇ ပၼ်ႁႂ်ႈထႄႉၼႄ မိူဝ်ႈလႆႈႁဝ်းလႆႈဝဝ်ႈမွင် လႄႈၼႃႈ လႄႈၼႃႈၼေႃႈ။ တေလူဝ်ႇပူႇၸေႃႇၽွမ်ႉၵၼ် ပႆၵႂႃႇထၢၼ်ႇၼႄလၢတ်ႈမိူင်းပိူၼ်ႈသေယဝ်ႉ မိူင်းသုင်တႆးၼႃႇ သူသမ်ႉတေလႆႈမႃးထၢင်ႇ တေလႆႈမႃးထွင်ႇ ၽႂ်သမ်ႉတေလႆႈမႃးထွင်ႇ။ မွင်တီႈ မွင်တီႈၼေႃႈ သၽေႃးမႆႈသမ်ႉ ၵေႃႈတႄႉၼႂ်းဝၢၼ်ႈမိူင်းဢၼ်ၼႆႉ ႁဝ်းၼႆႉမွင်ႁဝ်း ၶမ်ႈၶႂၢင်ႉမိူဝ်းၵႂႃႇထၢၼ်ႇၼႄလၢတ်ႈမိူင်းပိူၼ်ႈသေယဝ်ႉ မိူဝ်းယူႇၵိုတ်းမိတ်ႈၵိၼ်ဢႃႇသဝ်း ႁဝ်းယၢမ်ႈတူၺ်းလူၼေႃႈ တီႈသူၼ်တီႈၼႃးၵေႃႈႁၢမ်း ၶေႃႈၵႂၢမ်းၵေႃႈႁၢမ်း လူတ်ႉမေးၵႃးၼႅၼ်ႈၼႃႇၼႃႇ ၼေႃႈ ၵူၼ်းမိူင်း ၸိုင်ႈတႆးၼႆႉ တေလႆႈသႃႇယႃႇၵတ်းသုၼ်ႇ ပဵၼ်မိူဝ်ႈဝၼ်းလႂ် ၼေႃႈ လုၵ်ႈမႃးၼႃႈတႆး လူဝ်ႇလီလႆႈလႅင်းဝႃႈသဵင်ၼႂ်းသႂ် ဝႆႉဢေႃႈ ဝႆႉဢေႃႈၼေႃႈ။ ၼႂ်းယဝ်ႉပုၼ်ႈတႃႇထၢၼ်ႇၼႆႉ တီႈလီၸိုင်ႁဝ်းၼႆႉ မၼ်းၵေႃႈမီးၵႃႈတႃႇသေႇ မီးၵႃႈမီးၶႃႈၼေႃႈ။ ဢၼ်မႆႈသၵ်းမႆႈတိုၼ်းၵေႃႈ ၽုတ်းဢွၵ်ႇၼႂ်းၼမ်ႉလိၼ်ၼႃႇႁဝ်း။ တေလူဝ်ႇတေသမ်ႉဝႃႈ မိူင်းပိူၼ်ႈၼွၼ်းဢုၼ်ႇၵႂႃႇ သုၼ်ႇပဵၼ်ငိုၼ်းဝႆႉသေတႃႉၼႆၵေႃႈ တေႃႇၵႃႇယႃႇၼႄလူမ်း ပဵၼ်မိူင်းၵဝ်ႇႁဝ်း ယၢမ်ႈၵိၼ်သဝ်း။ တူၺ်းလူးၼေႃႈ ၵေႃႈတင်းသဵင်ႈ သဝ်းလႄႈ ႁူဝ်မုၼ်ႁူဝ်ငဝ်း ထုင်ႉမိူင်းတီႈႁဝ်း ၵိူတ်ႇတႃႇမိူဝ်ႈယႂ်ႇ သုင်ၶိုၼ်ႈမႃး မိူဝ်ႈဝၼ်းလင် ၽၢတ်ႇဢွၵ်ႇၵႂႃႇ ပဵၼ်သထေးထုင်ႉမိူင်းပိူၼ်ႈသေတႃႉၼႆၵေႃႈၼေႃႈ ယႃႇလိုမ်းတီႈဝၼ်းလင် ယႃႇပွႆႇပၼ်ႁႂ်ႈမိူင်းၼႆႉမၼ်းမွင်လႄႈၼႃႇ ၼႆၼႃႇၼေႃႈ။ တီႈလူမၢင်ၸိူဝ်းၼၼ်ႉ ၶိုဝ်းပေႃးၽၢၼ်ၼေႃႈ ၶၼ်သႂ်ၵွၵ်းငိုၼ်း ႁူဝ်တၼ်းဢဝ်မႃး ပိူၼ်ႈမႃးၼႃႇႁၢင်ႈၵဵဝ်ႇၼႃႇ လွင်ႈယၢပ်ႇတူၺ်း တီႈယူႇသၢမ်မိူင်း သဝ်းပေႃးၵူဝ်ႁၢင်ႈ။ ၽွင်းၽႃႈၽွၼ်းႁူဝ်လူမ်းၽူင်းသိင်ႇ မိူဝ်ႈၵိၼ်ၼၼ်ႉ ႁႂ်ႈဝႃႈပဵၼ်သၼ်ႇပဵၼ်ထၢၼ်ႇ လီသၼ်ႇတွၼ်ႈၼႃႇ လိၼ်ထုင်ႉမိူင်းၼႃႇ။ ႁႂ်ႈဝႃႈလွင်ႈတုၵ်ႉလွင်ႈယၢပ်ႇ လွင်ႈႁပ်ႉၵႃႈထမ်း လွင်ႈတၢင်းၶေႃႈၵႂၢမ်းမႃးမဝ် ၸွႆႈႁွႆႈၸွႆႈပႃး။ တူၺ်းလူး တူၺ်းလူး မၢင်ပွၵ်ႈမႃး သမ်ႉပႆတီႈပႅတ်ႈ လိုမ်းထႅင်ႈတွင်း လွင်ႈၵႂၢမ်းလၢတ်ႈၽႃႇသႃႇ တႃႇပၼ်ငိုၼ်းၶိူဝ်း သိုဝ်ႉတိုၼ်းၸဝ်ႈၵဝ်ႇ ယူႇလိုမ်းပႅတ်ႈဝၼ်းလင် ပေႃးဢမ်ႇႁူႉႁူႉၸၵ်းသင် ဢၼ်ၼၼ်ႉၼႆႉ ၼၼ်ႉၼႆႉၼေႃႈ။ တူၺ်းလူး မၢင်ပွၵ်ႈမႃး ၶႃႈလႆႈၵႂႃႇတွၼ်ႈၽၢႆႇပိူၼ်ႈသေလႄႈ ၼၢင်းပဵၼ်မႆႈလႅၼ်ၼႃႇ ၶီႈသိၵူဝ်ၵႂႃႇႁႃႉ။ မွင်တီႈလွမ်ယၢပ်ႇတူၺ်း ထႅင်ႈတႃႇလွမ်မႃးသေႁဝ်းၼႆႉ မၼ်းၵေႃႈယင်းဢမ်ႇမီးၵေႃႉလႂ်သဝ်း။ ဢမ်ႇဝႃႈလၢႆးလၢတ်ႈ ၽႂ်သႃႇတေၵႂႃႇ ၵႂႃႇၸွမ်းလုၵ်ႈၵွင်လုၵ်ႈၵွင်ဝႃႈၼႆၵေႃႈ တေႃႇၵၢမ်ႇလႆႈမီး လဵၵ်ႉယိင်းလဵၵ်ႉၸၢႆး ဢွၼ်ၶဝ်ႈၸႃႉမႃး။ ၵဝ်တီႈ ၵဝ်တီႈၼေႃႈ ၶီႈၵၼ်လွင်ႈၵႂၢမ်းလၢတ်ႈသေ ၶဝ်ႈမိူဝ်းမၢၼ်ႈမိူင်းၶႄႇ မိူဝ်းလႄႇၽႅဝ်ၸိုင်ႈထႆး သိုဝ်ႉတႆးလိူတ်ႈတႆးဢွၼ်ႇ သင်ပီႈမႃး ၵႅၼ်ႇလီၸၼ်သုတ်းသၼ်ႇ သင်ပီႈမႃး ၵႅၼ်ႇလီၸၼ်သုတ်းသၼ်ႇ လႃႈၼႆႉ လႃႈၼႆႉၼေႃႈ။ တႄႉလူမ်မိူဝ်ႈတူၵ်းမိူဝ်ႈ ယႃႇပႃးထၢမ်ႁပ်ႉမႆႈ သူၼ်လီၼႃႇတႄႉ ၽႂ်ၵူၼ်းၶႂ်ႈမၢၼ်ႇ။ ဢၼ်ၼႆႉမႃးၵေႃႈ ႁိုဝ်ၶျွပ်ႈပၢႆႈထူဝ်းတႃ ပၢႆႈပဵၼ်ၼုမ်ႇ ပေႃးလိုမ်းမႄႈ ႁိုဝ်ငႄႈၶိုၼ်း တွပ်ႇထဵင်ၶေႃႈၵႂၢမ်းၶိုၼ်း။ တူၺ်းလူး ပူၼ်ႉပေႃႈမႄႈဝႃႈ ယႃႇၵႂႃႇသႅင်သႃႇ လူဝ်ႇႁပ်ႉပေႃႈတၢင်းမႄႈၼေႃႈ တေႃႇၵၢမ်ႇလႆႈမီး ၶဝ်ႈၶၢမ်ႇဢိၵ်ႇသေမိူဝ်း။ ၼေႃႈ ပလၢင်ႇတႃလိုၼ်း ပိူင်မွင်းၶဝ်ငိုၼ်း လုၵ်ႈလၢင်းယိင်းသွင်မႅင် ၼႆၵေႃႈ ပေႃးလႆႈလွမ်ႁႅင်းၵႅင်လၢႆ ပေႃးလႆႈယွမ်းႁႅင်းၵႅင်လၢႆ ဢၢႆဝႃႈၼႃႇ ဢၢႆၼၼ်ႉၼႆႉ ၼၼ်ႉၼႆႉၼေႃႈ။ တီႈၼိူဝ်ထူင်သၢမ်ၵွမ်ႈ ဢွၼ်မိူဝ်ႈၵဝ်ႇ ၶေႃးမဝ်သိူဝ်းသႃႇၼုင်ႈၶိုၼ်း ႁူႉတိုၼ်းဝႃႈ မိူဝ်ႈၵႂႃႇဢဝ်သိူဝ်ႈၶေႃးပိူၼ်ႈ မိူဝ်ႈသႂ်ႇလၢႆလၢႆ။ ႁေဝႃႈ ဢၢႆပိူၼ်ႈၸွမ်းၵွပ်ႈၶိူဝ်းၼုင်ႈတႆး ၼႆႉမၼ်းသုၼ်ႇတူဝ်ၼႃႇ ၼႃႇႁႃထၢၼ်ႇပေႃးယူႇ။ တီႈလူဝ်ႇမိူဝ်ႈၼႆႉ ၼွင်ႉၵေႃႈဢမ်ႇၵျေႃႇ ယႃႇၼႃႇမျေႃႇလွၼ်ႉမႃးဝႆႈ သေၽၢႆႇၼႃႈမူႇၵႅၼ်ႇ ထူၼ်ႈဝႃႈထူၼ်ႈ သွၼ်ၵေႃႈဢမ်ႇမူၼ်ႈၼေႃႈ ၼႃႈမၼ်းၼႃႈမိူင်းၶၼ်သွင်ဝႃႈယူႇ။ ပေႃးဝႃႈမႃးယၢပ်ႇၽႃႇတူၺ်း သိူဝ်ႈၶူဝ်းၼုင်ႈတႆးၵေႃႈဝႃႈ ႁူဝ်ႁဝ်းၼႆႉ ႁိုဝ်ၶိုၼ်ႈယႂ်ႇမႂ်ႇ သူင်လႆႈၶိုၼ်ႈၵၢပ်ႈၶိုၼ်ႈပၢၼ် ႁဝ်းၼႆႉ ႁိုဝ်ၶိုၼ်ႈယႂ်ႇမႂ်ႇ သူင်လႆႈၶိုၼ်ႈၵၢပ်ႈၶိုၼ်ႈပၢၼ် ၼေႃႈ ၵွပ်ႈၸွမ်းလုၵ်ႈမႃးၼႃႈတႆး လႆႈဢဝ်လွင်ႈလၢႆးသူၼ်သဵင်ႈသၢၼ် ၼႆႉၼေႃႈ။ တီႈၼၼ်ႈၼႆႉ ပေႃးလႆႈႁူႉၵႂၢင်ႈထွင်ႇသူ တီႈယူႇသဝ်းၵဝ်ႇယဝ်ႉၼႃႇၼေႃႈ။ ဢူၺ်း ၵဝ်တင်းသဵင်ႈၼေႃႈ လီပေႃးၶိုၼ်းပဵၼ် ထိုင်တီႈမိူင်းသိုဝ်ႈတႄႉ သူလႆႈႁဝ်းယဝ်ႉပေႃးၼၢၼ်း။ တေၶႂ်ႈႁၼ်လၢၵ်ႈမိူဝ်းပိူၼ်ႈႁိုဝ် ၶိုဝ်းပိူၼ်ႈၶိုၼ်းၵၢပ်ႈပၼ်တီႈၼွၼ်း တုၵ်ႉၶသိူဝ်းသႁဝ်းၼႆႉ တေသၢင်ႈဝၢင်းၵႂႃႇႁၢႆပႅတ်ႈဝၢၼ်ႈၶိုၼ်း။ တေလူဝ်ႇပေႃးဝႃႈ သႃႇမႃႇထၢင်ႇယႂ်ႇလၢတ်ႈမိူဝ်းပိူၼ်ႈသေဝႃႈၼေႃႈ တေႃႇၵႃႈၼေႃႈ ငိုၼ်းၶိုၼ်းသွင်ၵဝ်တေလႆႈမိူဝ်းၵႂႃႇႁၢႆပႅတ်ႈတၢင်း သိူဝ်းသႃႇ သူသၢင်ႇတိူင်း ထုင်ႉမိူင်းပိူၼ်ႈၼေႃႈ လီႁူႉၶိုၼ်းၵေႃႈ လီႁူႉၶိုၼ်းယဝ်ႉၼေႃႈ ပေႃးၶိုၼ်းတဵဝ်းၵဝ်ဝႃႈ ၶႄႇမဝ်သူလႄႈႁဝ်းၼႆႉ တေယုၵ်ႉဢဝ်ဝၢၼ်ႈမိူင်းယႂ်ႇ သူင်ႇၶိုၼ်ႈမႃးလႆႈၶိုၼ်းၵၼ်ၼႃႇ ႁဝ်းထုၵ်ႇလီႁူႉ ႁဝ်းထုၵ်ႇလီလႆႈၶိုၼ်းႁၼ်ၼႆဢေႃႈ ၼႆဢေႃႈၼေႃႈ။ ၼႆႉၵေႃႈ သႃႇမဵတ်ႉတႃႇ ၼမ်ၼ ႁတ်းႁၢႆၸႃႉသွင်ယႂ်ႇ ပေႉၶႂ်ႈမိူဝ်းလၢႆၶူဝ်းလၢႆလဵင်ႉ ဢွၼ်မႂ်ႇမႂ်ႇသေ လႆႈမိူဝ်းၵႂႃႇပဵၼ်ၶႃႈလိပ်းပိူၼ်ႈမိူင်းၵႆ ထုၵ်ႇလီလႆႈလႅင်းသဵင်ၼႂ်းသႂ်ယူႇၼႃႇ ယူႇၼႃႇၼေႃႈ။ သတိလီ ဢူၺ်းၵေႃႉတင်းသဵင်ႈ သင်ဝႃႈမိူင်းႁဝ်း ႁဝ်းဢမ်ႇႁၵ်ႉဢမ်ႇႁုင်ဢမ်ႇပႅင်းၵေႃႈၼႆ တေႃႈၵႃႈတေလႆႈတူၵ်းတႅမ်ႇ သဝ်းမွင်ၵႂႃႇၵူၺ်းယဝ်ႉၼႆ တွၼ်ႈၼင်ႇဝႃႈ မိူင်းၵူၼ်းႁဝ်းၼႆႉ ယူႇသဝ်းၸိူင်ႉႁိုဝ်ၵေႃႈ တေႃႈၵႃႈမိူၼ်ၵၼ်ၵူၺ်း။ တႄႉၵေႃႈ တင်းသဵင်ႈၼႆႉ ယူႇသဝ်းမိူင်းႁဝ်းၵေႃႈ မီးငိုၼ်းယဝ်ႉၼႆ ပေႃးဝႃႈမေႃၶတ်းၸႂ်ႁဵတ်းႁႂ်ႈ ႁဵတ်းႁၢင်ႈ မေႃႁၢင်ႈၶိုင်ပၼ်မိူင်းႁဝ်းၵေႃႈၼႆၸိုင် မိူင်းႁဝ်းၵေႃႈ တေလႆႈၶိုင်ယႂ်ႇမႃးယဝ်ႉၼႆ တႄႉၵေႃႈ တင်းသဵင်ႈ ႁူႉပွင်ႇၸႂ်သေၵမ်းၼႆ။